မႂ်ႇသုင်ၶႃႈ မႂ်ႇသုင် ပေႃႈပီႈၼွင်ႉၶႃႈ တင်းသဵင်ႈၶႃႈၼေႃႈ။ ႁဵၼ်းလိၵ်ႈတႆးၼႆႉၶႃႈ ႁဵၼ်းၽႃႇသႃႇထႆးယႂ်ႇၼႆႉၶႃႈၼေႃႈ ၼႂ်းတွၼ်ႈတီႈ 76 ၼႆႉၶႃႈ။ ဢေႃႈၶႃႈ တူဝ်ဢွၼ်တၢင်း ဢၼ်ႁဝ်းတေလႆႈႁဵၼ်းၼႆႉၵေႃႈ ၵဵဝ်ႇၵပ်းလူၺ်ႈတူဝ်သဵင်ၽႅတ်းၶႃႈၼေႃႈ။ ဢႄတၢင်ႇ ၵ ၽႅတ်းၼႆႉၶႃႈ ၵေႃႈပဵၼ်တူဝ်သဵင် ဢ ဢႄတၢင်ႇ ၵ ၽႅတ်းၼႆႉၶႃႈၼေႃႈ။ သရႃႇဢႄ ၵေႃၵႆႇသၵူတ်ႇၼႆႉၶႃႈ။ ဢ ဢႄတၢင်ႇ ၵ ၽႅတ်း ဢႅၵ်ႇ ၼႆႉၶႃႈၼေႃႈ။ ဢ ဢႄတၢင်ႇ ၵ ၽႅတ်း ယၵ်း ဢႅၵ်ႇ။ ဢ ဢႄတၢင်ႇ ၵ ၽႅတ်း ယၵ်းၸမ်ႈ ဢႅၵ်ႈ။ ဢ ဢႄတၢင်ႇ ၵ ၽႅတ်း ၸမ်ႈၼႃႈ ဢႅၵ်း။ ဢ ဢႄတၢင်ႇ ၵ ၽႅတ်း ၸမ်ႈတႂ်ႈ ဢႅၵ်ႉ။ ယဝ်ႉၵေႃႈ ယၵ်းၶိုၼ်ႈၵေႃႈပဵၼ် ဢႅၵ်ႈ ႁဵတ်းၼႆၶႃႈၼႃႇ။ မၼ်းပဵၼ်တူဝ်သဵင်ယၢဝ်းၼႆၶႃႈ။ ဢေႃႈၶႃႈ ၵေႃႈပဵၼ်သဵင်ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈ ႁဵတ်းၼႆၶႃႈၼေႃႈ။ ဢ ဢႄတၢင်ႇ ၵ ၽႅတ်း ဢႅၵ်ႇ ၼႆၶႃႈၼေႃႈ။ ယၵ်း ဢႅၵ်ႇ ယၵ်းၸမ်ႈ ဢႅၵ်ႈ ၸမ်ႈၼႃႈ ဢႅၵ်း ၸမ်ႈတႂ်ႈ ဢႅၵ်ႉ ၼႆၶႃႈၼေႃႈ။ ဢႅၵ်ႇ ဢႅၵ်ႈ ဢႅၵ်း ဢႅၵ်ႉ ၼႆၶႃႈ။ တူဝ်သဵင်ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ႁဵတ်းၼႆၶႃႈ။ ဢေႃႈၶႃႈ ၵေႃႈၼႂ်းတွၼ်ႈသွၼ်ၼႆႉၵေႃႈ ႁဝ်းတေမႃးႁဵၼ်းၵဵဝ်ႇၵပ်းလူၺ်ႈလွင်ႈသင် ႁဝ်းမႃးတူၺ်းၽွမ်ႉၵၼ်ၶႃႈၼေႃႈ။ တူဝ်သဵင် လ ၼႆၶႃႈ ၼႆၶႃႈၼေႃႈ။ လ ဝ ႁွႆႈ ၵၢႆႇၶိုၼ်းၶႃႈၼေႃႈ။ လ ႁွႆႈ ၵၢႆႇၶိုၼ်း လွႆ။ ပ ဢႄတၢင်ႇ ၵ ၽႅတ်း ယၵ်း ပႅၵ်ႇ ၼႆၶႃႈ။ ပ ဢႄတၢင်ႇ ၵ ၽႅတ်း ယၵ်း ပႅၵ်ႇ ၼႆၶႃႈ။ ဢၢၼ်ႇဝႃႈ လွႆပႅၵ်ႇ ၼႆၶႃႈၼေႃႈ။ လွႆပႅၵ်ႇ ၼႆၶႃႈ။ လွႆတူဝ်ၼႆႉ ပွင်ႇဝႃႈ တွႆ ဢၼ်ၼၼ်ႉၵေႃႈ ၽူၶဝ် ၼႆၵေႃႈလႆႈၶႃႈၼေႃႈ။ ၽူၶဝ် ၼႆၶႃႈၼေႃႈ။ လွႆပႅၵ်ႇ ၼႆၶႃႈ။ တွၼ်ႈတႃႇၵႂၢမ်းဝႃႈ ပႅၵ်ႇ တူဝ်ၼႆႉၶႃႈၼေႃႈ ပဵၼ်မႆႉမဵဝ်းၼိုင်ႈၶႃႈၼေႃႈ။ ပိူၼ်ႈႁွင်ႉဝႃႈ မႆႉပႅၵ်ႇ ၼႆၶႃႈ။ ၵူၺ်းၵႃႈ ပေႃးဝႃႈၼႂ်းလိၵ်ႈထႆးၼႆႉ ပိူၼ်ႈႁွင်ႉဝႃႈ ไม้สน ဢမ်ႇၼၼ်ၵေႃႈ ต้นสน ၼႆၶႃႈၼေႃႈ။ ၼႆၶႃႈၼေႃႈ။ လွႆပႅၵ်ႇ ၼႆၶႃႈ။ ဢ မ ၽႅတ်း ဢမ် ယၵ်း ဢမ်ႇ။ တ ဢႄတၢင်ႇ ၵ ၽႅတ်း ယၵ်း တႅၵ်ႇ ၼႆၶႃႈ။ ဢမ်ႇတႅၵ်ႇ ၼႆၶႃႈၼေႃႈ။ ဢမ်ႇတႅၵ်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈ ไม่แตก ၼႆၶႃႈၼေႃႈ။ ဢမ်ႇ ၵေႃႈပွင်ႇဝႃႈ မႆႉ၊ တႅၵ်ႇ တူဝ်ၼႆႉၵေႃႈပွင်ႇဝႃႈ တႅၵ်ႇ မိူၼ်ၵၼ်ၶႃႈၼေႃႈ။ ไม่แตก ၼႆၶႃႈ။ မ ဢႄတၢင်ႇ ၵ ၽႅတ်း ယၵ်း မႅၵ်ႇ ၼႆၶႃႈၼေႃႈ။ မ ဢႄတၢင်ႇ ၵ ၽႅတ်း ယၵ်း မႅၵ်ႇ ၼႆၶႃႈ။ မ ၵၢႆႇၶိုၼ်း မႆ ၸမ်ႈတႂ်ႈ မႆႉ ၼႆၶႃႈ။ မႅၵ်ႇ မႆႉ ၼႆၶႃႈၼေႃႈ။ မႅၵ်ႇ မႆႉ တူဝ်ၼႆႉတႄႉ မၢင်ၵေႃႉၵေႃႈႁွင်ႉဝႃႈ แหวก ဢဝ်၊ မၢင်ၵေႃႉၵေႃႈႁွင်ႉဝႃႈ မႅၵ်ႇ ဢဝ် ၼႆၶႃႈၼႃႇ။ ၵူၺ်းၵႃႈ ပေႃးဝႃႈလွၵ်းလၢႆးၵၢၼ်တႅမ်ႈၼႆ ႁဝ်းတေၸႂ်ႉတူဝ် မ တူဝ်ၼႆႉၶႃႈၼေႃႈ။ မႅၵ်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈ แบก ၼႆၶႃႈၼေႃႈ။ မႆႉၵေႃႈပွင်ႇဝႃႈ ไม้ ၼႆၶႃႈၼေႃႈ။ แบกไม้ ၼႆၶႃႈ။ ၵ ၵၢႆႇၶိုၼ်း ၵႆ ၸမ်ႈတႂ်ႈ ၵႆႉ။ လ ဢႄတၢင်ႇ ၵ ၽႅတ်း ယၵ်းၸမ်ႈ လႅၵ်ႈ ၼႆၶႃႈၼေႃႈ။ ၵႆႉလႅၵ်ႈ ၼႆၶႃႈ။ ၵႆႉလႅၵ်ႈ ၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈသဵင်ဢၢၼ်ႇမၼ်း ၼႂ်းလိၵ်ႈထႆးၼႆႉ သမ်ႉတေပဵၼ် แลก ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းလိၵ်ႈၶွင်ႁဝ်း သမ်ႉဢၢၼ်ႇဝႃႈ လႅၵ်ႈ ၼႆၶႃႈၼေႃႈ။ လႅၵ်ႈ ၼႆၶႃႈ။ ၵႆႉ တူဝ်ၼႆႉ ပွင်ႇဝႃႈ ขยัน ၼႆၶႃႈၼေႃႈ။ ขยัน တူဝ်ၼႆႉၶႃႈ။ မၼ်းၵေႃႈ ทำบ่อยๆ ၼႆၵေႃႈလႆႈၶႃႈၼေႃႈ။ မၼ်းၵေႃႈ ขยัน။ ၵႆႉလႅၵ်ႈ တူဝ်ၼႆႉ ပွင်ႇဝႃႈ ขยันแลก မၼ်းၵေႃႈ แลกบ่อยๆ ၼႆၵေႃႈလႆႈၶႃႈ။ ၶ ဢႄတၢင်ႇ ၵ ၽႅတ်း ယၵ်း ၶႅၵ်ႇ။ ၶ ဢႄတၢင်ႇ ၵ ၽႅတ်း ယၵ်း ၶႅၵ်ႇ။ မ ၶႄႈ မႃ ၸမ်ႈၼႃႈ မႃး ၼႆၶႃႈ။ ၶႅၵ်ႇမႃး ၼႆၶႃႈၼေႃႈ။ ၶႅၵ်ႇမႃး တူဝ်ၼႆႉၵေႃႈ မီးတီႈပွင်ႇဝႃႈ แขกมา ၼႆၶႃႈၼေႃႈ။ ႁ ဝ ၽႅတ်း ႁဝ် ၸမ်ႈၼႃႈ ႁဝ်း၊ မ တၢင်ႇၶၢတ်ႇၵႅၼ် မီ ၸမ်ႈၼႃႈ မီး၊ လ ႁွႆႈ ၵၢႆႇၶိုၼ်း လွႆ၊ မ ၵၢႆႇၶိုၼ်း ၸမ်ႈတႂ်ႈ မႆႉ၊ ပ ဢႄတၢင်ႇ ၵ ၽႅတ်း ယၵ်း ပႅၵ်ႇ ၼႆၶႃႈၼေႃႈ။ ႁဝ်းမီးလွႆမႆႉပႅၵ်ႇ ၼႆၶႃႈ။ ႁဝ်း တူဝ်ၼႆႉ ပွင်ႇဝႃႈ เรา ၼႆၶႃႈၼေႃႈ။ เรา ၼႆၶႃႈ။ မီး ၵေႃႈပွင်ႇဝႃႈ มี၊ လွႆ တူဝ်ၼႆႉ ပွင်ႇဝႃႈ ภูเขา ဢမ်ႇၼၼ်ၵေႃႈ ดอย ၼႆၵေႃႈလႆႈၶႃႈၼေႃႈ။ မႆႉပႅၵ်ႇ ၵေႃႈၸိူင်ႉၼင်ႇဝႃႈ ဢၼ်ႁဝ်းမီးလွႆ တီႈႁဝ်း ปลูกต้นสนไว้ ဢမ်ႇၼၼ်ၵေႃႈ တီႈႁဝ်းမီးလွႆ တီႈမၼ်းမီး ต้นสน ၼႆၵေႃႈလႆႈၶႃႈၼေႃႈ။ ဝ ၵၢႆႇၶိုၼ်း ဝႆ ၸမ်ႈတႂ်ႈ ဝႆႉ၊ လ ဢႄတၢင်ႇ ၵ ၽႅတ်း ယၵ်းၸမ်ႈ လႅၵ်ႈ၊ ဢ ဝ ၽႅတ်း ဢဝ်၊ င တိုတ်ႉ တၢင်ႇ ၼ ၽႅတ်း ၸမ်ႈၼႃႈ ငိုၼ်း၊ ၶ မ ၽႅတ်း ၶမ် ၸမ်ႈၼႃႈ ၶမ်း ၼႆၵေႃႈလႆႈၶႃႈ။ ဝႆႉလႅၵ်ႈဢဝ်ငိုၼ်းၶမ်း ၼႆၶႃႈၼေႃႈ။ ဝႆႉ တူဝ်ၼႆႉ ပွင်ႇဝႃႈ ไว้ ၼႆၶႃႈၼေႃႈ။ လႅၵ်ႈ ၵေႃႈပွင်ႇဝႃႈ แลก ၼႆၶႃႈ။ ဢဝ် ပွင်ႇဝႃႈ เอา ငိုၼ်းၶမ်း ၵေႃႈၸိူင်ႉၼင်ႇဝႃႈ ဝႆႉလႅၵ်ႈဢဝ်ငိုၼ်းဢဝ်ထွင်ႈ ၼႆၵေႃႈလႆႈၶႃႈၼေႃႈ။ ၶမ်းၵေႃႈ ပွင်ႇဝႃႈ ထွင်ႈ ၼႆၶႃႈ။ ယႃႉ ၶျႃးယႃ ယၵ်း ယႃႇ ဢေသႂ်ႇ ပႃႉ ပေ။ တႃႉ ဢႄတၢင်ႇ ၵႃႉၽႅတ်ႈ ယၵ်း တႅၵ်ႇ ၵႃႉ ၼႃႉၽႅတ်ႈ ၵၼ် တႃႉ ၶျႃးတႃ ၸမ်ႈတႂ်ႈ တႃႉ ၼႆၶႃႈၼေႃႈ။ ယႃႇပေတႅၵ်ႇၵၼ်တႃႉ ၼႆၶႃႈ။ ပေႃးမႃးတူၺ်း ယႃႇပေ တူဝ်ၼႆႉၵေႃႈ မၼ်းပဵၼ်ၶေႃႈႁၢမ်ႈၵၼ်ၼေႃႈ၊ ၵေႃႈမႄးလီပွင်ႇဝႃႈ ယႃႇ ၼႆၵေႃႈလႆႈၶႃႈ။ တႅၵ်ႇ တူဝ်ၼႆႉ ပွင်ႇဝႃႈ တႅၵ်ႇယႅၵ်ႈ တႅၵ်ႇယၢႆႈၵၼ် ၼႆၵေႃႈလႆႈၶႃႈၼေႃႈ။ တႃႉ တူဝ်ၼႆႉ မၼ်းပဵၼ်ၶေႃႈၵႂၢမ်း ႁၢင်ၶေႃႈၵႂၢမ်း ၼႆၶႃႈ။ ယႃႇတႅၵ်ႇယႅၵ်ႈၵၼ်ၼႃႈ ၼႆၵေႃႈလႆႈၶႃႈၼေႃႈ။ ယႃႇယႅၵ်ႈတႅၵ်ႇၵၼ် ၼႆၵေႃႈလႆႈၶႃႈၼေႃႈ။ ယႃႇတႅၵ်ႇယႅၵ်ႈၵၼ် ၼႆၵေႃႈလႆႈၶႃႈ။ ၸႃႉ ႁွႆႈ ၸႃႉ ဝႃႉ ႁွႆႈ ၵၢႆႇၶိုၼ်း ယၵ်းၸမ်ႈ ၸွႆႈ ၵႃႉ ၼႃႉၽႅတ်ႈ ၵၼ် ၵႃႉ ၵွႆႉ ၶျႃး ၵႂႃႇ ယၵ်း ၵႂႃႇ မႃႉ ဢႄတၢင်ႇ ၵႃႉၽႅတ်ႈ ယၵ်း မႅၵ်ႇ ပႃႉ ဢႄတၢင်ႇ ၵႃႉၽႅတ်ႈ ယၵ်း ပႅၵ်ႇ ၼႆၶႃႈ။ ၸွႆႈၵၼ် ၵႂႃႇ မႅၵ်ႇ ပႅၵ်ႇ ၼႆၶႃႈၼေႃႈ။ ပေႃးမႃးတူၺ်းၵေႃႈ ၸွႆႈၵၼ် ပွင်ႇဝႃႈ ช่วยกันไป ၶႃႈၼေႃႈ။ แบกไม้สน ဢမ်ႇၼၼ်ၵေႃႈ ต้นสน ၼႆၵေႃႈလႆႈၶႃႈၼေႃႈ။ ၸႃႉ ဢႄတၢင်ႇ ၵႃႉၽႅတ်ႈ ယၵ်း ၸႅၵ်ႇ ႁႃႉ ၵၢင်းၵိင်း ႁႂ် ယၵ်းၸမ်ႈ ႁႂ်ႈ ၵႃႉ ၶျႃး ၵႃႇ ယၵ်းၸမ်ႈ ၵႃႈ ၵႃႉ ၼႃႉၽႅတ်ႈ ၵၼ် ဢႄသႂ်ႇ လႃႉ ယၵ်းၸမ်ႈ လႄႈ ၼႆၶႃႈၼေႃႈ။ ဢၢၼ်ႇဝႃႈ ၸႅၵ်ႇ ႁႂ်ႈ ၵႃႈၵၼ်လႄႈ ၼႆၶႃႈၼေႃႈ။ ၸႅၵ်ႇ တူဝ်ၼႆႉ ပွင်ႇဝႃႈ แจก မိူၼ်ၵၼ်ၶႃႈၼေႃႈ။ ႁႂ်ႈ တူဝ်ၼႆႉ ပွင်ႇဝႃႈ ให้ ၵႃႈၵၼ် ၵေႃႈ เท่ากัน ၼႆၶႃႈၼေႃႈ။ ၵႃႈၵၼ် ၵေႃႈ ပွင်ႇဝႃႈ เท่ากัน ၼႆၶႃႈၼေႃႈ။ ၵေႃႈ ၸိူင်ႉၼင်ႇဝႃႈ ႁဝ်းထၢမ်ဝႃႈ ၵႃႈၶၼ် ၵႃႈႁိုဝ် ဢမ်ႇၼၼ်ၵေႃႈ ဢၼ်ၼႆႉ ၵႃႈႁိုဝ် ၼႆၵေႃႈ ပွင်ႇဝႃႈ อันนี้เท่าไหร่ ၼႆၶႃႈၼေႃႈ။ ဢဝ်ၶႃႈ ဢၢၼ်ႇၸွမ်းၵၼ်ၶႃႈၼေႃႈ။ လွႆ ပႅၵ်ႇ ဢမ်ႇတႅၵ်ႇ မႅၵ်ႇမႆႉ ၵႆႉလႅၵ်ႈ ၶႅၵ်ႇမႃး ၼႆၶႃႈ။ ႁဝ်းမီးလွႆမႆႉပႅၵ်ႇ ဝႆႉလႅၵ်ႈဢဝ်ငိုၼ်းၶမ်း ယႃႇပေတႅၵ်ႇၵၼ်တႃႉ ၸွႆႈၵၼ်ၵႂႃႇ မႅၵ်ႇပႅၵ်ႇ ၸႅၵ်ႇႁႂ်ႈၵႃႈၵၼ်လႄႈ ၼႆၶႃႈၼေႃႈ။ ဢဝ်ၶႃႈ ၼႆႉၵေႃႈပဵၼ်တွၼ်ႈသွၼ် တွၼ်ႈတႃႇၼႂ်းတွၼ်ႈထီႉ 76 ၼႆၶႃႈၼေႃႈ။ ဢဝ်ၶႃႈ ၵေႃႈၶွပ်ႈၸႂ်ယိၼ်းၸူမ်း တွၼ်ႈတႃႇပေႃႈပီႈၼွင်ႉၶႃႈ တီႈလႆႈၶဝ်ႈမႃးတူၺ်းၶႃႈၼႃႈ၊ ယဝ်ႉၵေႃႈ တီႈပၼ်ဢဵၼ်ပၼ်ႁႅင်းသေလႄႈ ၵူတ်းတိတ်းတၢမ်းၶႃႈၼႃႈ ၵူတ်းထုၵ်ႇၸႂ်ၼႆၶႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉမႃးလႆႈၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။